လိူၼ်ထူၼ်ႈ 5 ပီ 2026 ၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇငဝ်းလၢႆးၼႂ်းမိူင်းထႆးၼႆႉဢိတ်းၼိုင်ႈ ဢၼ်တီႈၵူၼ်းမိူင်းတႆးႁဝ်း လႄႇႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ်တူဝ်ၶႃႈ မႃးသၢင်ႈသဝ်း ႁဵတ်းမႃးႁႃၵိၼ် တႃႇပေႃးၸၢတ်ႈပၢၼ်ၸဝ်ႈၵဝ်ႇတေလီၶိုၼ်ႈၼႆႉ မီးယိူင်းဢၢၼ်းသေလႄႈ ၽၢတ်ႇဝၢၼ်ႈယၢၼ်မိူင်းမႃး တူၵ်းယူႇၼႂ်းမိူင်းထႆးၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၽၢႆႇတၢင်းမိူင်းထႆးၶဝ် ပၢႆးမၢၵ်ႈမီးၶဝ် လႆႈဝႃႈတူၵ်းႁႅင်းတႄႉတႄႉဝႃႈဝႃႈၶႃႈၼေႃႈ။ ယွၼ်ႉပၢႆးမၢၵ်ႈမီးၼႆႉ တူၵ်းႁႅင်းၼႃႇလႃႈလႄႈ ဢၼ်ပဵၼ်ၵူၼ်းမိူင်းၼႂ်းမိူင်းထႆးၵေႃႈ ဢွၼ်ၵၼ်မီးလွင်ႈၶီႈၵေႉႁႄႉတႃမႃးတင်းၼမ်တႄႉတႄႉဝႃႈ။ ယွၼ်ႉၼၼ်လႄႈ ႁႂ်ႈၵူၼ်းမိူင်းတႆးႁဝ်းလႄႈ ၵူၼ်းၼႂ်းမိူင်းႁူမ်ႈတုမ်တူဝ်ၶႃႈ မေႃယူႇၸွမ်းငဝ်းလၢႆးမၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ၽၢႆႇတၢင်းၸဝ်ႈၼႃႈတီႈပုၼ်ႈၽွၼ်းၶဝ် ဢမ်ႇဝႃႈတမ်းရူတ်ႇ ตม. လႄႈ ၽၢႆႇဢုပ်ႉပိူင်ႇ ၸိူဝ်းၼႆႉ တေႁူမ်ႈမိုဝ်းၵၼ်ၵူႈၽၢႆႇ ယဝ်ႉၵေႃႈ ပႃးတင်းၽၢႆႇၵူၼ်းမိူင်းၶႃႈၼေႃႈ။ ၶဝ်ႁူမ်ႈမိုဝ်းၵၼ်ၵူႈၽၢႆႇ တွၼ်ႈတႃႇတေၵႂၢတ်ႇလၢင်ႉႁႅင်းၵၢၼ်ယၢၼ်မိူင်း ဢၼ်ႁဵတ်းၽိတ်းပၵ်းပိူင်ၶႃႈၼေႃႈ။ ပေႃးဢမ်ႇၽိတ်းပၵ်းပိူင်ၼႆၵေႃႈ တေဢမ်ႇပဵၼ်သင်ၵေႃႈ ၵၢၼ်ဝႃႈၽိတ်းပၵ်းပိူင်ၼၼ်ႉ ဢမ်ႇၸႂ်ႈဝႃႈတေလႆႈၵႂႃႇလၵ်ႉၵႂႃႇၶႃႈၵႂႃႇၸူၼ်ပိူၼ်ႈႁႃႉၼႆၵေႃႈ ဢမ်ႇၸႂ်ႈၶႃႈၼႃႇ။ ၵၢၼ်ၽိတ်းပၵ်းပိူင်ၼၼ်ႉ မိူၼ်ၸိူင်ႉဝႃႈ ၼႂ်းမိူင်းထႆးၶဝ် ၶဝ်မီးပၵ်းပိူင်ဝႆႉဝႃႈ ၼႃႈၵၢၼ်ဢၼ်လႂ် တီႈႁႅင်းၵၢၼ်ယၢၼ်မိူင်းတၢင်ႇမိူင်း ဢမ်ႇႁဵတ်းလႆႈၼႆ ၶဝ်တေမီးဝႆႉ ၶဝ်ဝႃႈ อาชีพสงวน ၼႆၶႃႈၼေႃႈ။ ၼႃႈၵၢၼ်မိူၼ်ၸိူင်ႉၼင်ႇ ပိုတ်ႇလၢၼ်ႉၶၢႆသႅင်ၼႆ ၵမ်းၼႆႉ မိူၼ်ၸိူင်ႉၼင်ႇ ၵူၼ်းဢၼ်ၵႂႃႇႁဵတ်းၽၢတ်ႉသပွတ်ႉၼေႃႈ မိူၼ်ၸိူင်ႉဝႃႈ ၵႂႃႇတင်ႈၵုမ်ႇပၼီႇၼႆ ၸိူင်ႉၼႆၶႃႈၼေႃႈ။ ၵႂႃႇတင်ႈၵုမ်ႇပၼီႇ ယဝ်ႉၵေႃႈ မီးၵူၼ်းထႆးႁဵတ်းၸွမ်းယူႇ။ ၵူၺ်းၵႃႈ ၵူၼ်းၵေႃႉဢၼ်ၵႂႃႇၼင်ႈၼႃႈၶွမ်ႇပိဝ်ႇတႃႇသေ လႆႈႁဵတ်းၵၢၼ်ၽူႈၸွႆႈၵၢၼ်ၸိူင်ႉၼၼ်ၼႆ ပေႃးဝႃႈဝႂ်ၶဝ် ဢၼ်ၶဝ်ႁဵတ်းၼၼ်ႉ ဢမ်ႇမီးဝႂ်ႁဵတ်းၵၢၼ် ဝႂ်ႁဵတ်းၵၢၼ်ၶဝ်ၼၼ်ႉ မၼ်းဢမ်ႇၸႂ်ႈတွၼ်ႈတႃႇတေမႃးႁဵတ်းဝတ်းဝႂ်ပၼ်ပိူၼ်ႈ။ မၼ်းပဵၼ်တွၼ်ႈတႃႇ မၢင်ၵေႃႉၵေႃႈ တေပဵၼ်တွၼ်ႈတႃႇမႃးႁဵတ်းၵေႃႇသၢင်ႈၼႆ ပိုတ်ႇလၢၼ်ႉပိုတ်ႇသႅင်ၼႆ ႁပ်ႉၸႂ်ႉၼႂ်းၵၢၼ်ၼႂ်းႁိူၼ်းၼႂ်းယေးၼႆ မၢင်ၵေႃႉၵေႃႈ တေပဵၼ်ၸိူင်ႉၼၼ်သေ ၵႂႃႇႁပ်ႉႁဵတ်း ၵႂႃႇႁပ်ႉႁဵတ်းသၢင်ႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ လႆႈဝႃႈ ၸဝ်ႈၼႃႈတီႈထႆးၶဝ်ၼႆႉ ဢဝ်တႄႉဢဝ်ဝႃႈတႄႉတႄႉၶႃႈၼေႃႈ။ မိူၼ်ၸိူင်ႉၼင်ႇတီႈၶျူၼ်းပူႇရီႇၼႆႉၵေႃႈ ၺႃးၸဝ်ႈၶွင်ၵုမ်ႇပၼီႇၸိူဝ်းၼၼ်ႉ ထုၵ်ႇပိၵ်ႉၵႂႃႇၶႃႈၼေႃႈ။ ထုၵ်ႇပိၵ်ႉၵုမ်ႇ ၺွပ်းပႃးၸဝ်ႈၶွင်ၵုမ်ႇပၼီႇၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ ၶဝ်လႆႈၸႅတ်ႈတူၺ်းဝႃႈ ၸဝ်ႈၶွင်ၵုမ်ႇပၼီႇၼၼ်ႉ ပဵၼ်ၵူၼ်းထႆးတႄႉတႄႉယူႇႁႃႉ ယဝ်ႉၵေႃႈ ဢၼ်မႃးႁဵတ်းတၢင်းလင်မၼ်းၼၼ်ႉ ပဵၼ်ၼေႃႇမိၼီႇႁႃႉ ၵူၼ်းဢဝ်ၸႂ်ႉၸိုဝ်ႈၵူၼ်းထႆးၸိူဝ်းၼႆႉ ၶဝ်လႆႈၺွပ်းၸႅတ်ႈမူတ်းမူတ်းၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈၶဝ်ၸႅတ်ႈလႆႈဝႃႈ မၼ်းဢမ်ႇၸႂ်ႈတူဝ်ၶဝ်တႄႉတႄႉ ယဝ်ႉၵေႃႈပဵၼ်ၵူၼ်းတၢင်ႇမိူင်းတၢင်ႇၶိူဝ်းမႃးႁဵတ်းဢဝ်ၼႆ ၶဝ်ၵေႃႈတေၺွပ်းပႃးၼေႃႈ။ မိူၼ်ၸိူင်ႉၼင်ႇတီႈၶျူၼ်းပူႇရီႇၼႆႉ ၺွပ်းၵၼ်ၼမ်ဝႆႉၶႃႈၼေႃႈ။ ဢၼ်ပီႈၼွင်ႉၵူၼ်းမိူင်းႁူမ်ႈတုမ်တူဝ်ႁဝ်း လႆႈၵႂႃႇႁဵတ်းဝတ်းႁဵတ်းဝႂ်ဝႆႉ ယဝ်ႉၵေႃႈ တေပႃးဝႆႉတင်းၵမ်ႇ တင်းၵူၼ်းတၢင်ႇမိူင်း ပႃးလၢတ်ႈတင်းပီႈၼွင်ႉလၢဝ်းၶဝ်ၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ ပေႃးႁဵတ်းၼၼ်ၼႃႇၼႆ ၶဝ်ၵေႃႈတေထုၵ်ႇၺွပ်း ယဝ်ႉၵေႃႈထုၵ်ႇမၢပ်ႇထုၵ်ႇမႆ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢၼ်ၵႂႃႇပိုတ်ႇလၢၼ်ႉပိုတ်ႇသႅင်ႇၵူႈတီႈတီႈၶႃႈၼေႃႈ မိူဝ်ႈလဵဝ်ၼႆႉၶႃႈၼေႃႈ။ ဢၼ်ၼၼ်ႉ လီလႆႈၾၢင်ႉသတိတႄႉတႄႉၶႃႈ။ ႁဝ်းၶႃႈၵူၼ်းမိူင်းတႆးၵေႃႈလီ ၵူၼ်းမိူင်းတုမ်တူဝ်ၶႃႈၵေႃႈလီ မႃးႁဵတ်းၵၢၼ်ႁႃငိုၼ်းႁႃတွင်းၼႆ တႃႇတေလႆႈငိုၼ်းလႆႈတွင်းမႃးၼႆၵေႃႈ ဢမ်ႇၸႂ်ႈငၢႆႈ။ ၵမ်းၼႆႉ ႁဝ်းၵႂႃႇလူင်းတိုၼ်းလၢင်းႁႂ်ႈပိုတ်ႇလၢၼ်ႉပိုတ်ႇသႅင်ႇၼႆ ၸိူဝ်းၼႆႉ ပေႃးဝႃႈဝႂ်ဢမ်ႇၸႂ်ႈဝႂ်ထႆး ႁူဝ်ပၢၵ်ႇတဵမ် ၸိူဝ်းၼႆႉၵေႃႈ ၸၢင်ႈမီးပၼ်ႁႃၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၶဝ်တေမၼ်း ၶဝ်ႁူမ်ႈၵၼ်ၼႆႉ မၼ်းမီးသီႇၽၢႆႇၶႃႈၼေႃႈ။ ၽၢႆႇဢုပ်ႉပိူင်ႇ ၽၢႆႇဢုပ်ႉပိူင်ႇၼႆႉ မၢႆထိုင်ပိူၼ်ႈမိူင်းထႆးဝႃႈ ၽၢႆႇပူၵ်းၶွင်းၼႃႇၶႃႈၼေႃႈ။ ၽၢႆႇဢုပ်ႉပိူင်ႇ ယဝ်ႉၵေႃႈ ၽၢႆႇ ตม. ၽၢႆႇၸႅတ်ႈၵူၼ်းၶဝ်ႈမိူင်း ယဝ်ႉၵေႃႈ ၽၢႆႇတမ်းရူတ်ႇ ၽၢႆႇၵူၼ်းမိူင်းၼေႃႈ။ ၵူၼ်းမိူင်းၼႆႉ မၢႆထိုင်ဝႃႈ ယူႇၼႂ်းပိုၼ်ႉတီႈလႂ် ၵမ်းၼႆႉ ပေႃးၵူၼ်းမိူင်းၸိူဝ်းဢၼ်ၵႂႃႇႁၼ်ဝႃႈ လၢၼ်ႉၼႆႉသႅင်ႇၼႆႉ ဢမ်ႇၸႂ်ႈၵူၼ်းထႆး ၶဝ်ၵေႃႈတေၸႅင်ႈၵႂႃႇတီႈၽၢႆႇပူၵ်းၶွင်းၶဝ် ၽၢႆႇတမ်းရူတ်ႇၶဝ် ၽၢႆႇ ตม. ၶဝ် ၶဝ်ႈမႃးၸႅတ်ႈတူၺ်း။ ပေႃးဝႃႈမႃးၸႅတ်ႈယဝ်ႉ ၵူၼ်းဢၼ်ယူႇၼႃႈလၢၼ်ႉ ဢၼ်ပႂ်ႉႁပ်ႉငိုၼ်းၼႆႉ ဢၼ်ပႂ်ႉၶၢႆတၢင်းၶၢႆၼႆႉ ၸိူဝ်းၼႆႉၵေႃႈ တေထုၵ်ႇၺွပ်း ထုၵ်ႇဢဝ်တၢင်းၽိတ်း ၵေႃႈမီးမႃးၼမ်တႄႉတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ်တၢင်းၵဵင်းႁၢႆးၼႆႉ ဢမ်ႇဝႃႈတေပဵၼ်တၢင်းၵဵင်းမႆႇၼႆႉ မိူဝ်ႈလဵဝ်ၼႆႉ ၵဵင်းမႆႇၸိူဝ်းၼႆႉ လၢၼ်ႉတႆးႁဝ်းၶႃႈ ဢၼ်မႃးပိုတ်ႇသႅင်ႇပိုတ်ႇလၢၼ်ႉၸိူဝ်းၼႆႉ ဢၼ်ၸိုဝ်ႈသဵင်ယႂ်ႇ လၢႆလၢႆလၢၼ်ႉၶႃႈၼေႃႈ။ ဢမ်ႇဝႃႈတေပဵၼ် လၢႆလၢႆတီႈၶႃႈၼေႃႈ။ မိူၼ်ၸိူင်ႉၼင်ႇ လၢတ်ႈႁူမ်ႈယဵၼ်ၶဝ် ဢမ်ႇၽၼ်းၵႅဝ်ႈၶဝ် ၸိူဝ်းၼႆႉၵေႃႈ မူၼ်ႈတၢင်းၼႆႉ တမ်းရူတ်ႇၼႆႉ တေဢမ်ႇၵဝ်းၼေႃႈ။ မိူဝ်ႈလဵဝ်ၼႆႉ တမ်းရူတ်ႇၼႆႉ ၶႂ်ႈၶဝ်ႈမႃးၼမ်ဝႆႉဢႃႈၼႃႇ ၶဝ်ႈမႃးတူၺ်းမႃးၸႅတ်ႈၼၼ်ႉၶႃႈၼေႃႈ။ ပေႃးဝႃႈၶဝ်မီး ၵူၼ်းပိုတ်ႇမၼ်းပဵၼ်ၵူၼ်းထႆးတႄႉတႄႉ ဢၼ်ၼၼ်ႉၵေႃႈ တေဢမ်ႇမီးတၢင်းၽိတ်းၵေႃႈ ပေႃးမီးဝႆႉႁဵတ်းဢၶႂၢင်ႉၸွမ်း မိူဝ်ႈလဵဝ်ၼႆႉ ဝႃႈတေမိူၼ်ၸိူင်ႉဝႃႈ ၸႂ်ႉၼေႃႇမိၼီႇမဵဝ်းလဵဝ်တႄႉ ဢမ်ႇဝၢင်းၽႅၼ်လီလီတႄႉၵေႃႈ မၼ်းၸၢင်ႈမီးလွင်ႈလူႉသုမ်းၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းပဵၼ်ၼႃႇယူဝ်ႇပၢႆး မၼ်းပဵၼ်ပေႃႇလသီႇၶွင်တမ်းရူတ်ႇ ၸဝ်ႈၼႃႈတီႈတမ်းရူတ်ႇၶဝ်။ ၵမ်းၼႆႉ ထႅင်ႈလွင်ႈၼိုင်ႈ မိူၼ်ၸိူင်ႉၼင်ႇ ၵူၼ်းမိူင်းၼႆႉၵေႃႈ ပၢႆးမၢၵ်ႈမီးၶဝ်တူၵ်းၶႅၼ်းၼႃႇလႃႈၼႆႉ ၶဝ်ၵေႃႈ ၶဝ်ႈမႃးႁူမ်ႈမိုဝ်းၸွမ်း ၼိုင်ႈ သင်ႇၶႃႇရႁၢၼ်း ဢၼ်ၼႆႉ ၵူၼ်းမိူင်းဢမ်ႇလွတ်ႈလႆႈ တိုၼ်းတေလႆႈလဵင်ႉ တိုၼ်းတေလႆႈလူႇ။ သွင် ၼၢႆးၶၢဝ် ဢၼ်ၼႆႉၵေႃႈ ပေႃးၵူၼ်းမိူင်းဢမ်ႇလဵင်ႉ ဢိုပ်းသွမ်းမိူၼ်ၵၼ်ၶႃႈ။ ဢၼ်ၼႆႉ တေမႃးလုၵ်ႉတီႈလႂ်မႃး လုၵ်ႉတီႈၵူၼ်းမိူင်းမႃးထႅင်ႈ ၶၢၼ်းၵၼ်ၼေႃႈ။ ၼိုင်ႈႁိူၼ်း ၼိုင်ႈၼႂ်ၼႆႉ ၼိုင်ႈဝၼ်းၼႃႇၼေႃႈ တေၵၼ်ၼမ် ၼိုင်ႈဝၼ်းဢႃႇႁၢၼ်။